ႁူဝ်ၼႃႈၵူၼ်းၼုမ်ႇတႆးပၢင်လူင် လႆႈလူႉသဵင်ႈယွၼ်ႉၽေးၵိုင်ႉၵၢင်ႉ ၽွင်းၸွႆႈၵၢၼ်ၸိူဝ်ႉၸၢတ်ႈ။ ႁူဝ်ၼႃႈၸုမ်းၵူၼ်းၼုမ်ႇတႆးဝဵင်းပၢင်လူင် ၸိုဝ်ႈႁွင်ႉ ၸၢႆးဢွင်ႇသုၼ်ႇ ဢႃႇယု 30 ပီ လႆႈလူႉသဵင်ႈၵႂႃႇ ၽွင်းမိူဝ်ႈၵႂႃႇၸွႆႈႁၢင်ႈႁႅၼ်းၶိုင်ပွင် တႃႇတေၸတ်းႁဵတ်း ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ဝဵင်းပၢင်လူင် မိူင်းတႆးပွတ်းၸၢၼ်း။ ၸၢႆးသူႉ ၽူႈပွင်ၵၢၼ်ၸုမ်းၵူၼ်းၼုမ်ႇတႆးပၢင်လူင် လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ပူၼ်ႉမႃးမိူဝ်ႈဝၼ်းထီႉ 5 လိူၼ်ထူၼ်ႈ 2 ပီ 2020 ၼႆႉ ၽွင်းမိူဝ်ႈၵေႃႇပွင်ပဵၼ်ပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇထူၼ်ႈ 73 ပီၶဝ် တိုၵ်ႉဢွၼ်ၵၼ်ႁၢင်ႈႁႅၼ်းဢွင်ႈတီႈ ၶဵင်ႇပၢင်ပွႆးၵၼ်ယူႇ ၼႂ်းပွၵ်ႉတုမ်ႇမူဝ်ၼၼ်ႉ ၸၢႆးဢွင်ႇသုၼ်ႇၵေႃႈ ၶိုၼ်ႈၵႂႃႇမႄးတင်ႈလၵ်းသဝ်ၸွမ်ပိဝ်တႆး ႁႂ်ႈမၼ်းသိုဝ်ႈသိုဝ်ႈ။ ၵူၺ်းၵႃႈ သင်ဢမ်ႇတေႃႇသေ ပလၢတ်ႈတူၵ်းလူင်းမႃး တၢင်းသုင်ဢၼ်မၼ်းတူၵ်းမႃးၼၼ်ႉ တေမီးမွၵ်ႈ 15 ထတ်း။ ပိုၼ်ႉၵႃႈတႂ်ႈသမ်ႉသိူဝ်ႇဝႆႉ ႁိၼ်ပုၼ်လိၼ်ၽိရမိတ်ႉလႄႈ ဢဝ်လိူတ်ႈလႆဢွၵ်ႇမႃးၸွမ်းႁူမၼ်းၸၢႆးတင်းၼမ်။ ၶဝ်ဢွၼ်ၵၼ်ဢဝ်မၼ်းၸၢႆးၵႂႃႇသူင်ႇႁူင်းယႃသေတႃႉ ထိုင်မႃးမွၵ်ႈႁူဝ်ၶမ်ႈ 4 မူင်း လႆႈလူႉသဵင်ႈၵႂႃႇပႅတ်ႈၼႆယဝ်ႉ။ မၼ်းၵႂႃႇၸွႆႈပိူၼ်ႈၼၼ်ႉၶႃႈၼေႃႈ။ ပုၼ်ႈၽွၼ်းတႄႉၵေႃႈ ဢမ်ႇတူၵ်းၵႃႈၼၼ်ႉၵေႃႈၶႃႈ။ ၵူၺ်းၵႃႈ ၵႂႃႇၸွႆႈပိူၼ်ႈႁၢင်ႈႁႅၼ်းတီႈ တႃႇတေႁဵတ်းပၢင်ၵႅဝ်ႈၼႆလႄႈ မၼ်းသမ်ႉလုၵ်ႉတီႈသုင် ယၢတ်ႇတူၵ်းမႃးၶႃႈ။ ပဵၼ်မွၵ်ႈဝၢႆးဝၼ်း 3 မူင်းပၢႆၼႆၶႃႈ။ ၶိုၼ်ႈမႄးလၵ်းၸွမ်ပိဝ်ၶဝ် ၶဝ်ၵေႃႈဢမ်ႇမီးၵႃႈၼၼ်ႉၵေႃႈ ၵူၺ်းၵႃႈ ၵူၼ်းႁၢင်ႈႁႅၼ်းၵၼ်ၼၼ်ႉၼႆႉ ၶဝ်ဝႃႈမၼ်းၶိုၼ်ႈမႄးလၵ်းၸွမ်ပိဝ် သၢႆမၼ်းလုတ်ႈၼႆလႄႈ မၼ်းၶိုၼ်ႈမႄးၵေႃႈ လူမ်းသမ်ႉႁႅင်းၶႃႈ။ မၼ်းပဵၼ်ၸွမ်ပိဝ်ယႂ်ႇ လၵ်းမၼ်းၵေႃႈၽၢဝ်ႇ လၵ်းၸွမ်ပိဝ်ၵေႃႈ ဢၼ်တီႈယၢတ်ႇတူၵ်းမႃး မၼ်းသမ်ႉသုင် 15 ထတ်းၼၼ်ႉၶႃႈၼႃႇ။ သမ်ႉပဵၼ်လွင်ႈၶုၼ်ႇၵရိတ်ႉဝႆႉၼၼ်ႉၶႃႈ။ တိူဝ်ႉတီႈႁူဝ် လိူတ်ႈဢွၵ်ႇမႃးတီႈဝိၼ်ႇႁူၸိူဝ်းၼႆႉၶႃႈၼႃႇ။ ၵႂႃႇႁူင်းယႃၶႃႈၼေႃႈ ၸမ်ၸူဝ်ႈမူင်းၵေႃႈၶႃႈ ဢဝ်မႃး 4 မူင်းၼႆႉၶႃႈၼႃႇ မၼ်းပဵၼ်။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၸၢႆးဢွင်ႇသုၼ်ႇၼႆႉ ပဵၼ်ၵူၼ်းၼုမ်ႇဢၼ်လႆႈႁပ်ႉၶူးတီႈၸၼ်ႉၸွမ်ပၢင်လူင်မႃး မီးၸႂ်ႁၵ်ႉၸိူဝ်ႉၸၢတ်ႈသေ ၸွႆႈထႅမ်တူင်ႇဝူင်းၵူၼ်းမႃးတႃႇသေႇ။ မီးၼမ်ႉၵတ်ႉမေႃဢွၼ်ႁူဝ်သူၼ်းတုမ်ၵူၼ်းၼုမ်ႇ ႁႂ်ႈမေႃႁၵ်ႉၸၢတ်ႈ ႁႂ်ႈမေႃၸွႆႈၵၢၼ်ၸိူဝ်ႉၸၢတ်ႈလႄႈ ၼႂ်းပီၼႆႉ လႆႈထုၵ်ႇယုၵ်ႉတၢင်ႇပဵၼ်ႁူဝ်ပဝ်ႈၵူၼ်းၼုမ်ႇတႆးဝဵင်းပၢင်လူင်။ ၼႃႈၵၢၼ်ပူၵ်းပွင်ဢၼ်လႆႈၽႅၼ်ၵၢၼ်ၵေႃႈ တိုၵ်ႉၵိုတ်းတင်းၼမ် ဢႃႇယုၸူဝ်ႈပၢၼ်ၵေႃႈ ယင်းတိုၵ်ႉလဵၵ်ႉၼုမ်ႇယူႇ သမ်ႉလႆႈလူႉသဵင်ႈၵႂႃႇၸိူင်ႉၼႆ ပဵၼ်ဢၼ်သေလၢႆမွင်ၸႂ် ပေႃးဢမ်ႇသုတ်းဢမ်ႇသဵင်ႈလႆႈ။ ဢၼ်မၼ်းၸၢႆးလႆႈလူႉၵႂႃႇၼႆႉ ပၼ်ဝႆႉတွၼ်ႈသွၼ်ဝႃႈ မီးၼမ်ႉၸႂ် မီးၼမ်ႉၵတ်ႉ ၸွႆႈထႅမ်ပုၼ်ႈတင်းၼမ်သေတႃႉ ပေႃးဢမ်ႇၾၢင်ႉသတိလီလီၼႆ လွင်ႈလဵၵ်ႉလဵၵ်ႉဢွၼ်ႇၵူၺ်းၵေႃႈ ႁဵတ်းႁႂ်ႈႁဝ်းလႆႈလူႉသုမ်းလူင်လၢင်ၼင်ႇၼႆၼႆယဝ်ႉ။ ၼႂ်းပၢင်လူင်ၼႆႉၵေႃႈ မၼ်းပဵၼ်ႁူဝ်ၼႃႈၵူၼ်းၼုမ်ႇ ႁဝ်းတိုၵ်ႉပီၼႆႉ တိုၵ်ႉပုၼ်ႈၽွၼ်းတီႈၶႃႈၼႆႉ မၼ်းၶႃႈၼႃႇၼေႃႈ။ ယဝ်ႉၵေႃႈ ၵၢၼ်လူႇၵၢၼ်တၢၼ်း ၵၢၼ်တူင်ႇဝူင်းၵူၼ်း ၸိူင်ႉႁိုဝ်ႁဵၼ်းဝႃႈ ပေႃးႁွင်ႉမိူဝ်ႈလႂ်ၵေႃႈ ဢၼ်တူဝ်တၼ်းၵႂႃႇၸွႆႈၵေႃႈ တေပဵၼ်မၼ်းၼႆၶႃႈၼႃႇၼေႃႈ။ ၼႂ်းတူင်ႇဝူင်းႁဝ်း တေဢဝ်ဝူင်းမဵတ်ႉတႃႇ ၽၢႆႇယိပ်းသဵၼ်ႈမၢႆၸိူဝ်းၼၼ်ႉ မၼ်းၵေႃႈၸွႆႈၵူႈတီႈ။ မၼ်းပဵၼ်ၵႂႃႇၸိူင်ႉၼႆၼႆႉ ပဵၼ်ဢၼ်သေလၢႆယိၼ်းမွင်ၸႂ် ပႆႇၸၢင်ႈၸႅတ်ႈတၼ်း ၵႃႈၶၼ်မၼ်းလႆႈ ၸွင်ႇသုတ်းၼႆႉ တႃႇႁဝ်းၶႃႈလႄႈ ပႆႇၸၢင်ႈယႃႈၸႂ်လႆႈ တေႃႇမိူဝ်ႈလဵဝ်ၼႆၶႃႈ။ ႁဝ်းၶႃႈမႃးၼင်ႈဝူၼ်ႉတူၺ်းၵေႃႈ ဢေႃႈ ၵူၼ်းၵေႃႈပဵၼ်ၵူၼ်းမီးတၢင်းႁူႉ ၵူၼ်းၶႅၼ်ႇ ၵူၺ်းၵႃႈဝႃႈ ၶႂ်ႈႁဵတ်းၶႂ်ႈသၢင်ႈ ၸႂ်ၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈၸွႆႈၶႂ်ႈထႅမ်ပိူၼ်ႈ ၼမ်လိူဝ်သေတႃႉၵေႃႈ ပေႃးသတိလုၵ်ႉၵႂႃႇၵမ်းၼႆႉ ၼႃႇ ၽၢၵ်ႇၵႂႃႇၼၼ်ႉၶႃႈၼႃႇ ပဵၼ်တီႈသုင်ႁႄႉ ယဝ်ႉၵေႃႈ ၸႂ်ပုၼ်ႈၽွၼ်းႁဝ်း ၸႂ်တီႈၼႃႈၵၢၼ်ႁဝ်း ၵူၺ်းၵႃႈ မီးၼမ်ႉၸႂ်ၶႂ်ႈၸွႆႈပိူၼ်ႈၵႂႃႇႁဵတ်းသေတႃႉၵေႃႈ ဢဝ်သင်ထုၵ်ႇဢဝ်မႃးတိူဝ်ႉပႃး လႆႈပေႃးလႆႈသုမ်းဢႃႇ သၢၵ်ႈၼႆႉႁဝ်းဝႃႈ တေႁဵတ်းတေသၢင်ႈၼႆႉၵေႃႈ တႃႇလူဝ်ႇမီးသတိၵၼ် ဝႃႈၵၢၼ်ၵူၼ်းၼမ် ဝႃႈၵၢၼ်ၸိူဝ်ႉၸၢတ်ႈ ပေႃးႁဝ်းတေႁဵတ်းၵေႃႈ ၼိုင်ႈႁဝ်းပဵၼ်ၵူၼ်းလမ်ႇလွင်ႈ ၼိုင်ႈႁဝ်းပဵၼ်ၵူၼ်းမီးၼႃႈၵၢၼ်ၵေႃႈ မၼ်းလူဝ်ႇဝႆႉသတိယႂ်ႇယႂ်ႇၵၼ် လႆႈႁူႉၵၼ်ၸိူင်ႉၼၼ် ပဵၼ်တွၼ်ႈသွၼ်ၸိူင်ႉၼၼ်ၶႃႈ။ ၸၢႆးဢွင်ႇသုၼ်ႇၼႆႉ ပဵၼ်လုၵ်ႈၸၢႆးလုင်းၸၢင်းသူႉလႄႈ ပႃႈၸၢင်းၸိင်ႇၶဝ် ပွၵ်ႉမၢႆ 4 တုမ်ႇမူဝ် ဝဵင်းပၢင်လူင် လႆႈႁပ်ႉၶူးၸုမ်ႈ ၽၢႆႇပၢႆးထၢတ်ႈလႅင်လိၼ် Geology တီႈၸၼ်ႉၸွမ်ပၢင်လူင် မိူဝ်ႈပီ 2010 ၼႆႉ။ မၼ်းၸၢႆးပဵၼ်ၽူႈဢွၼ်ႁူဝ် ၵေႃႇႁူမ်ႈသၢင်ႈၵူၼ်းၼုမ်ႇတႆး TYN တႆးယုတ်ႉၼႅတ်ႉဝိူၵ်ႉ သေပၢႆဢမ်ႇၵႃး ပဵၼ်ပႃးတင်းၽူႈၶဝ်ႈၵေႃႇႁူမ်ႈသၢင်ႈၵူၼ်းၼုမ်ႇ မိူင်းႁူမ်ႈတုမ်။ ၼႂ်းဝၼ်းထီႉ 8 လိူၼ်ထူၼ်ႈ 2 ပီ 2020 ၼႆႉ ယၢမ်းဝၢႆးဝၼ်းၼႆႉ ပေႃႈမႄႈပီႈၼွင်ႉ ဢူၺ်းၵေႃႉဢူၺ်းသႄႈလႄႈ ပီႈၼွင်ႉပၢင်လူင်ၶဝ် ဢၢၼ်ႇႁူဝ်ပၢၵ်ႇ မီးတၢင်းသေလၢႆမွင်ၸႂ်သေ ဢွၼ်ဢဝ်ၶၢပ်ႈတူဝ်မၼ်းၸၢႆး သူင်ႇတူဝ်ၶဝ်ႈပႃႇႁဵဝ်ႈ။ ထိုင်မႃးဝၼ်းထီႉ 12 လိူၼ်ထူၼ်ႈ 2 ဝၼ်းဢင်းၵၢၼ်းၼႆႉသမ်ႉ တေႁႅၼ်းသွမ်းတၢင်တူဝ်ပၼ်မၼ်းၸၢႆးၵႂႃႇၼႆၶႃႈဢေႃႈ။ ၶႃႈႁဝ်း ယိင်းလႃႇဝၼ်း ဢၢၼ်ႇၶၢဝ်ႇၶႃႈဢေႃႈ။ မႂ်ႇသုင်ၶႃႈ။